လုၵ်ႈဢိူၺ်း လုၵ်ႈၵႃႈၸူဝ်ႈၵူႈၼႆႉၼႃႇ တၢႆၽၢၼ်မႄႈသူပၢၼ်ၼႆႉ။ ၵဝ်ၵေႃႈၸၢင်ႈၸႂ်ယႂ်ႇၶဝ် တင်းႁေႃတင်းႁိူၼ်း ႁဝ်းၵေႃႈပဵၼ်ႁိူၼ်းၽႃလၢႆးသွင် ႁိူၼ်းၵျွၵ်ႉ ႁိူၼ်းၽႃဢွၼ်ႇၵူၺ်း လႆႈယူႇႁိူၼ်းၵျၢၵ်ႈ ႁိူၼ်းၶုၼ်ႁိူၼ်းပိူၼ်ႈ ၸႂ်ယႂ်ႇၶဝ်ၵေႃႈ လဵဝ်ၵေႃႈ မိူဝ်းဝႃႈၵႂႃႇႁႃငိုၼ်းႁႃတွင်း သူင်ႇမႃးပၼ်မႄႈႁဝ်း မႃးႁဵတ်းႁဝ်းႁိူၼ်းဢိတ်းၼႃႇ လုၵ်ႈၼႃႇ။ တၢင်းတႃႇမႄႈဝႃႈ တေၵႂႃႇႁႃၵၢၼ်ထႆးၵေႃႈ မႃးႁဵတ်းၶိူဝ်းပၼ်မႄႈၼႃႇ။ ဢေႃႈ ပေႃးၵႂႃႇၵေႃႈ တူၺ်းၵူႈတီႈၼႃႈ ၵႂႃႇၼႃႈၵေႃႈ ယႃႇပေလိုမ်းလင်မႃးမႄႈၵႃႈ ၼႃႈၵေႃႈ တီႈၼႃႈ ၼႃႈ။ မွၼ်းမွၼ်းၼႃႈ လုၵ်ႈၼႃႈ ၵႂႃႇလွႆးလွႆးၼႃႈ လုၵ်ႈဢိူၺ်း။ ဢေႃႈ ၵဝ်ၵႂႃႇမိူင်းထႆးမႃးလႆႈ 6 ပီ ႁိူၼ်းၵဝ်လႆႈၶႅမ်ႉၼႃႇဝႃႈ မူၺ်ႉ ၵဝ်တေၵႂႃႇတူၺ်းႁိူၼ်းၵဝ်ၵွၼ်ႇ။ ႁိူၼ်းၵဝ်ၸိူင်ႉပဵၼ်ၸိူင်ႉၼႆလႃႇၼႆႉ ၵဝ်ၵႂႃႇႁဵတ်းၵၢၼ်မိူင်းထႆးမႃးၼႆႉ ၵဝ်တေၵႂႃႇထၢမ်တူၺ်းၵွၼ်ႇ ၵဝ်တေၵႂႃႇထၢမ်တူၺ်းၵွၼ်ႇ။ ဢီႇၼၢင်း လုၵ်ႈၸၢႆးပွၵ်ႈမႃးမႄႈ ဢီႇၼၢင်း။ ၼႆႉ မႃးၽွင်ႈ ႁိူၼ်းၵဝ်ၼႆႉ။ ဢူဝ်ႈ မႄႈႁဝ်းၵႂႃႇလႄႈ ႁဝ်းလႃႇ။ ဢလူဝ်း ပႃႈပဵင်းၶႃႈ ဢီႈၶွင်ဢႃႈ ၵႂႃႇယူႇတီႈႁၢင်ႈမႄႈပုၼ်ႉၼႆႉ။ ဢေႃႈ ထၢင်ႇတႄႉ တီႈပိူၼ်ႈၶဝ်တေၵႂႃႇႁဵတ်းၶိူင်ႈယူႇတၢင်းပုၼ်ႉၵႃႈ။ ၵဝ်တေမိူဝ်းၼႃႈ ပႃႈလူင်။ ၵဝ်သမ်ႉႁၢင်ႈလႃႇၼႆႉ။ ၵဝ်ႁႃမီးႁိူၼ်းယွၵ်ႇဢွင်ႇလင်ၵႄႈ ၵဝ်တေၵႂႃႇထၢမ်တူၺ်းၵွၼ်ႇၼႆ။ ဢူဝ်ႈ ပဵၼ်ၵႃႈယၢင်ႇၵေႃႈၵွႆးလႃႇၼႆႉ ပဵၼ်ၵႃႈယၢင်ႇၵေႃႈၵွႆး။ ပႃႈလူင် ပႃႈလူင်။ သဵင်ၽႂ်ဢေႈ မေႃႈမေႃႈမိူဝ်ႈဝႃး။ ဢၢႆႈလုၵ်ႈ မႃးမိူဝ်ႈလႂ်။ မႃးၵႃႈမႄႈၶႃႈၼႆႉ မႄႈလႆႈႁႃမႃးမီးၸိူင်ႉၼၼ်ၼႃႇမႄႈ။ ဢလူဝ်း ဢၢႆႈလုၵ်ႈဢိူၺ်း မိူဝ်ႈမႂ်းပႆႇၵႂႃႇမိူင်းထႆးၼႆႉ ဢၼ်ပိူၼ်ႈဝႃႈလႅင်းၶူင်း ဢၼ်မၢင်ၵေႃႈ မၼ်းမီး ဝၢၼ်ႈႁဝ်းၼႆႉ။ ဝၢႆးသေလုၵ်ႈၵဝ်ၵႂႃႇႁေ ပီ 2 ပီမႃး ၵမ်းၼႆႉ လႅင်းၶူင်း ဢၼ်ဝၢင်းမၼ်းပေႃႇသႃႇမီးမႃးႁႃႉ သွင်ၵေႃႉဢေႈၼွင်ႉမႂ်းၵေႃႈ လႆႈသိုဝ်ႉၽူင်းႁႂ်ႈလဵၼ်ႈတင်းဝၼ်းတင်းၶိုၼ်း တီႈၶႃႈ ဢမ်ႇပဵၼ်ၵၢၼ်ပဵၼ်ငၢၼ်း ၵမ်းၼႆႉ။ ပိူဝ်ႈဝႃႈလဵၼ်ႈၽူင်းႁႅင်းၼႃႇ ၵမ်းၼႆႉ တႃႁႃးမီးလုၵ်ႈၼႆႉ လႆႈၽႃႇၵေႃႉသၢမ်ပွၵ်ႈ မိူဝ်ႈဝႃး ၵွပ်ႈၼၼ်လႄႈ ငိုၼ်းႁဝ်းၵေႃႈ တၢင်းၼႅင်ႇလႆႈဢဝ်ၼႆႉ ၶၢႆၶေႃၶၢႆၵၼ်ၼႆႉ ႁႃးသွင်ၵေႃႉ ၼွင်ႉမႂ်းၵေႃႈ မႃးယူႇၵၼ်ၼႆၼၼ်ႉယိုင်ႈ ငိုၼ်းဢၼ်မႂ်းသူင်ႇမႃးၵေႃႈ ၵႃႈငိုၼ်းၽူင်းႁႃးၵေႃႈ ဢမ်ႇၵုမ်ႇဢဝ်။ မိူဝ်ႈဝႃး လုၵ်ႈၸၢႆးမႂ်းၶႂ်ႈဢူဝ်ႈ ႁႃးသွင်ၵေႃႉ ဢေႈၼွင်ႉမႂ်း ၼွင်ႉယိင်းမႂ်းၼႆႉ လဵၼ်ႈ လဵၼ်ႈ ဝၢင်းၵႂႃႇ သင်ဝႃႈလဵၼ်ႈပႃး ဢၼ်ၶဝ်ဝႃႈ တၢႆလီၼေႃႈ ဢၢႆႈတၢႆလီယဝ်ႉၼေႃႈ တၢႆလီ ဢေႃႈ လီတူႈ ၸိူင်ႉၼၼ် ဝၢင်းၶႅၼ်းလိူဝ်ႁၢင်ႈ မိူဝ်ႈဝႃး ႁႃးသွင်ၵေႃႉ မီးလုၵ်ႈမီးၵိၼ် မီးသဝ်းႁေႃႁိူၼ်း မီးယူႇ မိူဝ်ႈဝႃး မႂ်းပႆႇၶႂ်ႈလၢတ်ႈၼမ်ႁၢင်ႈ မိူဝ်ႈဝႃး။ ၶႂ်ႈဝႃႈလႆႈၽၢင်ယွၼ်းၼိုင်ႈၽေႃႈၼႆၼေႃႈ။ ၶႂ်ႈဝႃႈၼၼ်ၼႃႇ လုၵ်ႈဢိူၺ်း ဝႃႈၼၼ်ၵေႃႈလႆႈ ဝႃႈၼၼ်ၵေႃႈလႆႈ။ ၽၢင်ယွင်ႈၽူဝ် ၽၢင်ယွင်ႈၽူဝ် ၽၢင်ယွင်ႈၽူဝ်။